ႁိတ်ႉလႃႇၼႆႉ ၶဝ်ၸိူဝ်းၼႆႉ တီႈမၼ်းပဵၼ်ၵူၼ်းၶွင် ယိူဝ်းရမၼ်းၶဝ်ၼေႃႈ။ ၵမ်းၼႆႉ မၼ်းဝႃႈ ပေႃးဝႃႈၵဝ်ၶႂ်ႈမီးၼိဝ်းၶလီးယႃး မိူၼ်ၸိူင်ႉၼင်ႇဢမေႇရိၵၢၼ်ႇၼႆႉ တေလႆႈပႂ်ႉၶၢဝ်းယၢမ်းၵႃႈႁိုဝ်ၼႆၶႃႈ။ မၼ်းထၢမ်ၵူၼ်းၶွင်မၼ်း တီႈမီးပိင်ႇၺႃႇတီႈသုတ်းၶႃႈၼႃႇ တီႈဢၼ်တေႁဵတ်းလွင်ႈၼိဝ်းၶလီးယႃးလႆႈ။ ၵူၼ်းၵေႃႉတီႈႁူႉမႃးၼၼ်ႉၵေႃႈ ႁူႉမႃးယဝ်ႉၵေႃႈ ၶဝ်ႈမႃးယူႇၶိုၼ်းၼႂ်းယိူဝ်းရမၼ်းၼၼ်ႉၶႃႈၼေႃႈ။ ၶိုၼ်းၶဝ်ႈမႃး ဝၢင်းၶဝ်ႈမႃးၼႆႉ ၵမ်းၼႆႉ ဢၼ်ပဵၼ် ႁိတ်ႉလႃႇၼႆႉ ဝႃႈ တႃႇၵဝ်တေမီးၼိဝ်းၶလီးယႃး မိူၼ်ၸိူင်ႉဢမေႇရိၵၢၼ်ႇၼႆႉ ၵဝ်တေလႆႈၸႂ်ႉၶၢဝ်းယၢမ်းၵႃႈႁိုဝ်ၼႆ။ ႁိတ်ႉလႃႇသမ်ႉဝႃႈ ဢၼ်ပဵၼ်ၵူၼ်းၶွင်မၼ်း တီႈမၼ်းၵႂႃႇထၢမ်ၼၼ်ႉၶႃႈၼေႃႈ တေလႆႈၸႂ်ႉၶၢဝ်းယၢမ်း 10 ပီၼႆၶႃႈ။ တေလႆႈၸႂ်ႉၶၢဝ်းယၢမ်း 10 ပီ ပေႃး 10 ပီၼႆႉ မၼ်းတၼ်းယဝ်ႉၼႆဝႃႈ မၼ်းႁၢင်ႇၵႆဢမေႇရိၵၢၼ်ႇႁႅင်းၼႃႇ ၼႆၶႃႈၼေႃႈ။ ၵမ်းၼႆႉ ဢၼ်ၼႆႉ ဝၢင်းၶႂၢင်ႉၼႆႉ ပဵၼ်သတႃႇလိင်း ပဵၼ်သတႃႇလိင်းၶႃႈၼေႃႈ။ တႃႇၶႃႈၼေႃႈ ပေႃးၶႃႈတွင်းၽိတ်း ဝၢင်းၶႂၢင်ႉၼိုင်ႈၶႃႈၼႃႇ မၢင်ပွၵ်ႈၶဝ်လႆႈမၢႆဝႆႉၵေႃႈ ၸၢင်ႈတွင်းၽိတ်းၶႃႈၼေႃႈ။ ပဵၼ်ၵူၼ်းၶွင်ရတ်ႉသျႃးၼေႃႈ ရတ်ႉသျႃးပဵၼ်သႁၽၢပ်ႈသူဝ်ႇဝီႇယႅတ်ႉၼႃႇၶႃႈၼေႃႈ။ မၼ်းႁၼ်ဢမေႇရိၵၢၼ်ႇမီးဢႃႉ မၼ်းၵေႃႈၶႂ်ႈမီး ၵမ်းၼႆႉၵေႃႈ တေလႆႈၸႂ်ႉပႂ်ႉ ၸႂ်ႉ ပေႃးၵဝ်ၶႂ်ႈမီးၼိဝ်းၶလီးယႃး မိူၼ်ၸိူင်ႉဢမေႇရိၵၢၼ်ႇၼႆၵေႃႈ တေလႆႈမီးၵႃႈႁိုဝ်ၼႆ ၵေႃႈတေလႆႈၸႂ်ႉၶၢဝ်းယၢမ်းၵႃႈႁိုဝ် ၶၢဝ်းယၢမ်း 10 ပီ 10 ပီၼႆႉ မၼ်းတၼ်းဢမေႇရိၵၢၼ်ႇၼေႃႈ။ မၼ်းယွၼ်း မၼ်းဢဝ်ပၼ်ၶၢဝ်းယၢမ်းသုင်သုတ်းၼႆႉ 5 ပီၵူၺ်း မႂ်းၵႂႃႇႁိုဝ်ၵေႃႈလႆႈ ႁဵတ်းႁႂ်ႈႁဝ်းမီးၼိဝ်းၶလီးယႃးၼႆႉ မၼ်းၵေႃႈပွႆႇၵူၼ်းၶဝ်ႈၵႂႃႇယူႇၼႂ်းဢမေႇရိၵၢၼ်ႇ ပွႆႇသၢႆလပ်ႉဢၼ်ၵႅၼ်ႇတီႈသုတ်းဢႃႉၼၼ်ႉ ၶဝ်ႈၵႂႃႇလႆႈသၢႆလပ်ႉမႃး ပိင်ႇၺႃႇမႃး မၢင်ၼႃႇ ၶၢဝ်းတၢင်း 5 ပီၵေႃႈ မၼ်းၵေႃႈလႆႈတႄႉၶႃႈၼေႃႈ။ ၵမ်းၼႆႉ ပေႃးဝႃႈ သႁၽၢပ်ႈသူဝ်ႇဝီႇယႅတ်ႉၵေႃႈလႆႈဢႃႉ သႁၽၢပ်ႈသူဝ်ႇဝီႇယႅတ်ႉလႆႈ ဢမေႇရိၵၢၼ်ႇလႆႈ ဢမေႇရိၵၢၼ်ႇၼၼ်ႉ ၽိတ်းၼိူဝ်မိူဝ်ႈၸဝ်ႉၼႆႉ ဢမေႇရိၵၢၼ်ႇၼႆႉ ဢမ်ႇဢၢၼ်းပၼ်ၽႂ်ႁူႉ ဢမ်ႇဢၢၼ်းပၼ်ၽႂ်မေႃ တွင်းၼိဝ်းၶလီးယႃးၼႆႉၶႃႈၼႃႇ ဢမ်ႇဢၢၼ်းသူင်ႇပၼ်ၽႂ်။ ၵမ်းၼႆႉ ဢၼ်မႃးဢဝ်ၼိဝ်းၶလီးယႃးၽေးၼႆႉ မၼ်းပဵၼ်ရတ်ႉသျႃး မၼ်းပဵၼ်ရတ်ႉသျႃး မၼ်းပဵၼ်သႁၽၢပ်ႈသူဝ်ႇဝီႇယႅတ်ႉၼႆႉၶႃႈၼေႃႈ။ ၵမ်းၼႆႉ မၼ်းၵေႃႈႁၼ်ဝႃႈ တႃႇတေႁူမ်ႈမိုဝ်းၵၼ်ႁေ မၢင်ၼႃႇတူဝ်ႇၼႆႉ ႁဝ်းၵေႃႈလူဝ်ႇမီးၼိဝ်းၶလီးယႃး ပၼ်ၶႄႇမႃးဢိတ်းဢွၼ်ႇ ၶႄႇၵေႃႈမႃးႁဵတ်းလႆႈ။ ၵမ်းၼႆႉ ၶႄႇၶိုၼ်းဢဝ်ပၼ်ၵႂႃႇ ၶႄႇတင်းရတ်ႉသျႃးၶဝ်ၼေႃႈ ၶိုၼ်းဢဝ်ပၼ်ၵဝ်းလီၼိူဝ် ၵဝ်းလီၼိူဝ် သႂ်ႇသႂ်ႇမႃး လၢမ်းၵႂႃႇ လၢမ်းၵႂႃႇ ၶၢႆပိင်ႇၺႃႇလႆႈၶႃႈၼေႃႈ ၶၢႆပိင်ႇၺႃႇ ၵမ်းဝႃႈ ၶၢႆပၼ်ဢိၼ်းတီးယႃး ဢိၼ်းတီးယႃးၵေႃႈမီးမႃး ၵမ်းၼႆႉ ပႃႇၵိသ်ႉထၢၼ်ႇၵေႃႈမီးမႃး ၵမ်းၼႆႉၼႃႇ။ ၵမ်းၼႆႉ ၼႂ်းလုမ်ႈၾႃႉၶႃႈၼႆႉ တေမီးယူႇၵဝ်ႈမိူင်းၼႃႇ တေမီးယူႇၵဝ်ႈမိူင်း မိူင်းတီႈမီးၼိဝ်းၶလီးယႃးၶႃႈၼေႃႈ။ ၵမ်းၼႆႉ မိူင်းၸိူဝ်းမီးၸိူဝ်းၼႆႉ မိူင်းၸိူဝ်းၼင်ႇၵျႃႇပၢၼ်ႇၶဝ်ၸိူဝ်းၼႆႉ မီး ၶႂ်ႈမီးဢဝ်ဝႃႈမႄႈၼႃႇ ၶႂ်ႈမီး ၶဝ်လၢတ်ႈဝႃႈ တေဢၢၼ်းမီးႁႂ်ႈလႆႈ ၶႄႇလၢတ်ႈဝႃႈ ပေႃးဝႃႈၵျႃႇပၢၼ်ႇဝူၼ်ႉတႃႇတေမီးၼိဝ်းၶလီးယႃးမိူဝ်ႈလႂ်ၵေႃႈ ၶႄႇတေသင်ႇသွၼ်ၵျႃႇပၢၼ်ႇမိူဝ်ႈၼၼ်ႉၼႆႉ ၶႄႇတေႁၢမ်ႈဝႆႉဢဝ်ၶႃႈၼႃႇ။ ၵမ်းၼႆႉ ၵဝ်းလီၼိူဝ်ၵေႃႈ ပေႃးဝႃႈၵျႃႇပၢၼ်ႇၼႆႉ မၼ်းယၢမ်ႈပေႉၵိၼ်ၶႄႇၶႃႈလူး ယၢမ်ႈပေႉၵိၼ်ၵဝ်းလီတႂ်ႈ ယၢမ်ႈပေႉၵိၼ်ၵဝ်းလီၼိူဝ် ယၢမ်ႈပေႉၵိၼ်လၢႆလၢႆမိူင်း ဢၼ်ၼၼ်ႉဝႃႈၼေႃႈ။ ၵမ်းၼႆႉ ၶႄႇဝႃႈ သူၼႆႉ ယၢမ်ႈပေႉၵိၼ်မိူင်းပိူၼ်ႈ ယၢမ်ႈလုၵ်ႉလၢမ်းမိူင်းပိူၼ်ႈၼႃႇယဝ်ႉ ပေႃးပွႆႇသူမီးၼိဝ်းၶလီးယႃးၼႆ ဢမ်ႇလႆႈၼႃႇ တိုၼ်းတေဢမ်ႇပၼ်ႁႂ်ႈမီးလႆႈၼႆဝႃႈ။ ၼၼ်ႉတႄႉ တေမီး မၼ်းယူႇတီႈၵျႃႇပၢၼ်ႇၼႃႇ မၼ်းယူႇတီႈဢမေႇရိၵၢၼ်ႇၼႃႇ။ ပေႃးဢမေႇရိၵၢၼ်ႇႁၼ်ဝႃႈ ၵျႃႇပၢၼ်ႇၼႆႉ ႁဝ်းၵုမ်းၵမ်လႆႈဢႃႈ ႁဝ်းၶူပ်ႉၵုမ်းလႆႈဢႃႈ ဢဝ်ၼိဝ်းၶလီးယႃးမႃးတင်ႈဝၢၼ်ႈၵျႃႇပၢၼ်ႇၼႃႇ။ ပေႃးဝႃႈၶႄႇၽွမ်ႉတေယိုဝ်းၵျႃႇပၢၼ်ႇၼႃႇ ဢမေႇရိၵၢၼ်ႇၼႃႇ ၽွမ်ႉတေယိုဝ်းၶႄႇၼႆႉ ပေႃးဝႃႈဢမေႇရိၵၢၼ်ႇၽွမ်ႉႁဵတ်းၸိူင်ႉၼႆတႄႉ ပေႃးဢမေႇရိၵၢၼ်ႇၽွမ်ႉလႅၵ်ႈပၢင်တိုၵ်းတေႃႇၶႄႇ ယုမ်ႇယမ်ဝႃႈ ၵျႃႇပၢၼ်ႇတေမီးၼိဝ်းၶလီးယႃးလႆႈၶႃႈၼႃႇ။ ၵျႃႇပၢၼ်ႇတေမီး ဢမ်ႇမီးၼႃႇ မၼ်းၸိုင် မၼ်းၶိုၼ်ႈယူႇတီႈၵျႃႇပၢၼ်ႇၶႃႈၼႃႇ မၼ်းယူႇတီႈဢမေႇရိၵၢၼ်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ပီႇလႃႇရုတ်ႉၼႃႇ မိူဝ်ႈတၢင်းမၼ်းမီးၶႃႈ လူး ၼိဝ်းၶလီးယႃး။ ၵမ်းၼႆႉ ပေႃးဝႃႈ ယူႇၶရဵၼ်းၶဝ်မႃးတိုၵ်းၵၼ်ယဝ်ႉၼႆ ယူႇၶရဵၼ်းၼႆႉ ပီႇလႃႇရုတ်ႉၼႆႉ ၶဝ်ၶဵင်ႇၶႅင်ၵၼ်သိုၵ်းၵၼ် တႄႉတႄႉ ယူႇၶရဵၼ်းၼႆႉ တိုၵ်းရတ်ႉသျႃးၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ယူးရူပ်ႉၶဝ်ၼႆႉ လႅပ်ႈတေၶဝ်ႈမႃးၸွႆႈ။ ၵမ်းၼႆႉ ၼင်ႇႁိုဝ် ဢူၺ်းလီၶွင်ရတ်ႉသျႃးၼၼ်ႉ တေမီးၼိဝ်းၶလီးယႃး မၼ်းၵေႃႈ ၼိဝ်းၶလီးယႃးၼႆႉၵေႃႈ တင်ႈဝႆႉပၼ်မိူင်းပီႇလႃႇရုတ်ႉ။ မိူဝ်ႈၼၼ်ႉၼႆႉ လၢႆလၢႆမိူင်းယူးရူပ်ႉၶဝ်ၵေႃႈ ဢွၼ်ၵၼ်သၢၼ်ၶတ်းၶႃႈၼႃႇ ဢွၼ်ၵၼ်သၢၼ်ၶတ်း။ ၵမ်းၼႆႉ ယူးရူပ်ႉၶဝ်သၢၼ်ၶတ်းၵေႃႈ ပဵၼ်လွင်ႈပဵၼ်တၢင်းသင် ယွၼ်ႉဝႃႈ ရတ်ႉသျႃးၼႆႉ ဢမ်ႇသူၼ်ၸႂ်ၼႃႇ ဢဝ်ၵႂႃႇတင်ႈဝႆႉၼႂ်းမိူင်းပီႇလႃႇရုတ်ႉ။ ၵူၺ်းၵႃႈ ရတ်ႉသျႃးသမ်ႉလၢတ်ႈႁၢမ်ႈဝႆႉတီႈပီႇလႃႇရုတ်ႉဝႃႈ ပေႃးဢမ်ႇလႆႈၾႆးၶဵဝ်တီႈရတ်ႉသျႃးၼႆ ပီႇလႃႇရုတ်ႉ တေဢမ်ႇလႆႈၸႂ်ႉၼိဝ်းၶလီးယႃးတူဝ်ၼႆႉၼႃႇ။ တႄႇဝႃႈ သင်တေၸႂ်ႉၵေႃႈ ယူႇတီႈရတ်ႉသျႃးတေၸႂ်ႉၵူၺ်း ၵူၺ်းၵႃႈ ဢဝ်မႃးတင်ႈဝႆႉၼႂ်းမိူင်းပီႇလႃႇရုတ်ႉၼႃႇ။ ၼၼ်ႉ မိူၼ်ၸိူင်ႉၼင်ႇ ၵျႃႇပၢၼ်ႇၼႆႉၵေႃႈ ဝၼ်းၼိုင်ႈမိူဝ်းၼႃႈမႃး ပေႃးဢမေႇရိၵၢၼ်ႇလၢတ်ႈဝႃႈ ပေႃးသူဢမ်ႇမၼ်ႈၸႂ်လွင်ႈႁူမ်ႇလူမ်ႈမိူင်းသူတႄႉတႄႉၵေႃႈ ႁဝ်းတေဢဝ်ၼိဝ်းၶလီးယႃးၵႂႃႇတင်ႈဝႆႉ ၵူၺ်းၵႃႈဝႃႈ ႁဝ်းတေၵေႃႈၶူပ်ႉၶုမ် ၵေႃႈၵုမ်းၵမ် ပေႃးၵျႃႇပၢၼ်ႇယွမ်းႁပ်ႉလႆႈ ဢမေႇရိၵၢၼ်ႇၵေႃႈ ၸၢင်ႈမႃးတင်ႈပၼ်ၵေႃႈလႆႈ။ ၵူၺ်းၵႃႈဝႃႈ ပေႃးဢမေႇရိၵၢၼ်ႇမႃးတင်ႈယဝ်ႉၼႆ ၵဝ်းလီၼိူဝ်ၼႆႉ လၢတ်ႈဝႃႈတေယိုဝ်းသႂ်ႇၵျႃႇပၢၼ်ႇ တေႃႇႁႂ်ႈယိုဝ်းသႂ်ႇၵျႃႇပၢၼ်ႇၵေႃႈယဝ်ႉ ပေႃးဝႃႈမၼ်းမီးၼိဝ်းၶလီးယႃးၼႆ ၵဝ်းလီၼိူဝ်ၵေႃႈ ဢမ်ႇလိူဝ်သင်ဢႃႉၼႃႇ။ ပေႃးဢဝ်တင်းၶိူင်ႈလၢၵ်ႈၼၢၵ်ႈ တင်းၵၢင်ႁၢဝ်ဝႃႈ ဢမ်ႇၵဵဝ်ႇၶွင်ႈၼိဝ်းၶလီးယႃးၼႆ ၵဝ်းလီၼိူဝ်ၼႆႉ မၼ်းပေႉၵျႃႇပၢၼ်ႇလႆႈ။ ယႃႇပေဝႃႈၵျႃႇပၢၼ်ႇ ဢဝ်ၵဝ်းလီတႂ်ႈၵေႃႈ မၼ်းပေႉလႆႈ ဝႃႈၵဝ်းလီၼိူဝ်ၼႆႉ ပေႃးဝႃႈမၼ်းမီးၼိဝ်းၶလီးယႃးၶႃႈၼႃႇ။ ပေႃးဝႃႈႁႅင်းသိုၵ်းမၼ်း လႆႈဢဝ်တင်းၼမ်ဝႃႈဢမ်ႇလႆႈၼႃႇ။ ၵူၺ်းၵႃႈ မၼ်းတေလႆႈဢဝ်ၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ တၢင်းၵၢင်ႁၢဝ်ၼႆႉ ပဵၼ်ယႂ်ႇ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ၵျႃႇပၢၼ်ႇ ဢၼ်ႁဵတ်းၶိူင်ႈတၢင်းၵၢင်ႁၢဝ်ၼႆႉ ယဝ်ႉၵေႃႈ ၵဝ်းလီတႂ်ႈ ႁဵတ်းၶိူင်ႈတၢင်းၵၢင်ႁၢဝ်ၶဝ်ၼႆႉ မၼ်းၵႅၼ်ႇၶႅင်ႁႅင်းၼႃႇၶႃႈၼေႃႈ။ ၶဝ်ၸိူဝ်းၼႆႉ မၼ်းၵႅၼ်ႇၶႅင်ႁႅင်းၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢၼ်ၵဝ်းလီၼိူဝ် ႁတ်းၶဵင်ႇတႃႉၶဝ် ၵူႈၽၢႆႇၽၢႆႇၼႆႉၼႆႉ မၼ်းပဵၼ်ယွၼ်ႉပိူဝ်ႈၼိဝ်းၶလီးယႃးၼႆႉ။ တႄႉဝႃႈ ဢၢႆႈပွၵ်ႉ မိၼ်းဢွင်ႇလႅင်ႇၵေႃႈ ၶႂ်ႈမီးၼိဝ်းၶလီးယႃး မိူၼ်ပိူၼ်ႈၼႆၶႃႈၼေႃႈ။ တေလႆႈဢမ်ႇလႆႈ တေဢမ်ႇႁူႉၶႃႈၼႃႇ။ တေႃႈၼင်ႇ ၼၵ်ႉၵၢၼ်မိူင်း ၼႂ်းမိူင်းထႆးၼႆႉ တႄႇၽြႃးလၢမ်းၸဵတ်းၼႆႉ မၼ်းယင်းဝႃႈႁိုဝ် ပေႃးၵဝ်လႆႈပဵၼ်ၸွမ်ပွင်သိုၵ်းမႃးၼႆ ၵဝ်တေႁဵတ်းၼိဝ်းၶလီးယႃးၼႆႉ 10 လုၵ်ႈ။ ဢၼ်ၼၼ်ႉတႄႉ ပဵၼ်တၢင်းၼွၼ်းၽၼ်ၼႆႉၵေႃႈ ဢမ်ႇပဵၼ်လႆႈၶႃႈၼေႃႈ။ ဢၼ်ၼၼ်ႉတႄႉ ပဵၼ်ၼၵ်ႉၵၢၼ်မိူင်းၶႃႈၼႃႇ၊ မၼ်းယၢမ်ႈပဵၼ်တႅၼ်းၽွင်းပွၵ်ႈ สส ၶႃႈၼႃႇ။ ၼႂ်းပႃႇတီႇၶွင်မၼ်းတင်းသဵင်ႈ ဢဝ်လႆႈ สส ၵေႃႉၼၼ်ႉၶႃႈၼႃႇ။ လၢတ်ႈဝႃႈ ပေႃးမၼ်းလႆႈပဵၼ် ပေႃးမၼ်းလႆႈၶဝ်ႈမႃးပဵၼ်ၵူၼ်းႁူမ်ႈၼႂ်းလူင်ပွင်ၸိုင်ႈ လႆႈပဵၼ်ၽၢႆႇပွင်ၵၢၼ်သိုၵ်း တေသိုဝ်ႉၼိဝ်းၶလီးယႃးမႃးဝႆႉ 10 လုၵ်ႈၼႆႉ ဢၼ်ၼၼ်ႉတေဢမ်ႇႁဵတ်းလႆႈၶႃႈၼႃႇ။ ဢမ်ႇၸႂ်ႈၼိဝ်းၶလီးယႃးၼႆႉ ႁဝ်းမီးငိုၼ်း ႁဝ်းတေၵႂႃႇသိုဝ်ႉလႆႈ ဢမ်ႇၸႂ်ႈ။ ယူႇတီႈမိူင်းၼၼ်ႉ ၸွင်ႇတေယွမ်းပၼ်ႁဝ်း ၸွင်ႇႁဝ်းသမ်ႉတေယွမ်းလႅၵ်ႈ မၼ်းတေမီးထႅင်ႈၶႃႈၼေႃႈ။ ပေႃးမေႃႁဵတ်းတၢင်းၵူၺ်းတႄႉ ဢမ်ႇၸၢင်ႈဝႃႈၶႃႈၼႃႇ။ ဢၼ်ၼၼ်ႉၵေႃႈ ယူႇတီႈၵူႈမိူင်းမိူင်းၶႃႈၼေႃႈ။ ၼႂ်းၵႃႈပၢၼ်မိူဝ်ႈလဵဝ်ၼႆႉ ပေႃးမိူင်းလႂ်မီးၵူၼ်းၵေႃႉမေႃႁဵတ်းၼိဝ်းၶလီးယႃးၶိုၼ်ႈမႃးၼႆႉ လၵ်ႉႁဵတ်းၶိုၼ်ႈမႃးဝႆႉလပ်ႉလပ်ႉ ဢၼ်ၼႆႉတႄႉ ၸၢင်ႈပေႉပိူၼ်ႈၶႃႈၼႃႇ။ တၢင်းၼႃႈၼႆႉ ဢၼ်တေႁဵတ်းႁႂ်ႈပိူၼ်ႈၵူဝ်ႁဝ်းလႆႈၼႆႉ မီးၶိူင်ႈမိၼ်ၼမ်ၵေႃႈ ဢမ်ႇလႆႈဝႃႈတေပေႉပိူၼ်ႈၶႃႈၼႃႇ။ မိူၼ်ၸိူင်ႉၼင်ႇ ရတ်ႉသျႃးၶိူင်ႈမိၼ်ၼႆႉ မီးပဵၼ်ၼပ်ႉႁူဝ်ႁဵင်ႁူဝ်မိုၼ်ႇလမ်းမၼ်း မႃးမၢင်ႇယူႇၶရဵၼ်းၼႆႉ ဢမ်ႇၸၢင်ႈၶိုၼ်ႈမႃးမိၼ်ၶႃႈ။ တိုၵ်းမႃး 4 ပီၼႆႉ ဢဝ်ၶိူင်ႈမိၼ်မႃးလမ်းလႂ် တူၵ်းလမ်းၼၼ်ႉၼႃႇ။ ၼႆႉပွင်ႇဝႃႈ မီးၶိူင်ႈမိၼ်ၵေႃႈ ဢမ်ႇၸႂ်ႈဝႃႈတေပဵၼ်ၽၢႆႇဢွင်ႇပေႉ၊ မီးသိုၵ်းၼပ်ႉလၢၼ်ႉၶႃႈၼႃႇ။ ရတ်ႉသျႃးလႄႈယူႇၶရဵၼ်းၼႃႇ၊ ယူႇၶရဵၼ်းၼႆႉမီး 400,000၊ ရတ်ႉသျႃးၼႆႉမီးပဵၼ်လၢၼ်ႉၼႃႇ။ မႃးမၢင်ႇဢၼ်ၼႆႉ ၶၢဝ်းတၢင်း 4 ပီ ရတ်ႉသျႃးၶဝ်ယိုတ်းဢဝ်ယူႇၶရဵၼ်းမၢင်သုၼ်ႇၵူၺ်းၼႃႇ ၶၢဝ်းတၢင်း 4 ပီ။ ႁဵတ်းႁိုဝ်လႄႈ ႁဵတ်းႁႂ်ႈယူႇၶရဵၼ်းၼႆႉယွမ်းႁပ်ႉ၊ ႁဵတ်းႁိုဝ်လႄႈ ႁဵတ်းႁႂ်ႈယူႇၶရဵၼ်းၼႆႉႁပ်ႉလႆႈရတ်ႉသျႃးလႃႇၼႆ မၼ်းမီးၽႅတ်ႉထရီႇဢွတ်ႉ မီးဢၢႆႇရွၼ်းတူမ်းၼႃႇ မီးရႃႇၾၢတ်ႇ လၢႆၸိူဝ်ႉလၢႆလွင်ႈၼေႃႈ။ ဢၼ်ၼႆႉၵႃႈၼႃႈၵႃႈမၼ်းၼမ် မၼ်းၶႂ်ႈၸႂ်ႉမဵဝ်းဢႃႈၼႃႇ။ ဢၼ်ၼၼ်ႉၵေႃႈ ပေႃးပိူၼ်ႈမီးၶိူင်ႈမိၼ် ႁဝ်းလူဝ်ႇမီးဢၼ်ယိုဝ်းမၼ်းၼႃႇ။ မိူဝ်ႈလဵဝ်ၼႆႉ မီးဢၼ်ယိုဝ်းမၼ်းၼေႃႈ ပိူၼ်ႈၸႂ်ႉတူၼ်းမႃးမၢင်ႇထႅင်ႈၼေႃႈ။ မိူၼ်ၸိူင်ႉဢမေႇရိၵၢၼ်ႇၶဝ်ၵေႃႈ မၢင်ႇဝႆႉၶွင်ၶႄႇ ဢၼ်ယူႇတီႈဝႄႇၼေႇၸူၺ်းလႃးၼႆႉ ၸႂ်ႉၶိူင်ႈမိၼ်ႁႄႇလီၶွပ်ႉ ၸႂ်ႉၶိူင်ႈမိၼ်ၼႆႉ မၢင်ႇပႅတ်ႈထႅင်ႈၵေႃႈ ၸႂ်ႉၵူၼ်းၼႆႉ ပွႆႇလူင်းၵႂႃႇ ၵႂႃႇသိမ်းႁႃႉၼေႃႈ။ တႄႇဝႃႈ မီးဢၼ်ႁဵတ်းၵၢင်တၢင်းၵႃႈႁဝ်းၵေႃႈ ပေႃးၵေႃႉၼိုင်ႈၼႆႉ ၺၢၼ်ႇမၼ်းၶႅၼ်ႇလိူဝ်ၼႆႉ ဢၼ်ႁဵတ်းၵၢင်တၢင်းၵႃႈႁဝ်းၵေႃႈ ဢမ်ႇတၼ်းလႆႈယိုဝ်းၶိူင်ႈမိၼ်ၶႃႈ။ မိူၼ်ၸိူင်ႉဢမေႇရိၵၢၼ်ႇၶဝ်ၼႆႉ ၶိူင်ႈႁဵတ်းၵၢင်တၢင်းၵႃႈႁဝ်းၶွင်ၶႄႇ ဢၼ်ဝႃႈလီတီႈသုတ်းဢႃႉ မႃးပၼ်ဝႄႇၼေႇၸူၺ်းလႃး မႃးၶၢႆၵၼ်ၼေႃႈ ပၼ်လၢႆးၵေႃႈ ၵမ်းၼႆႉ ၶွင်ရတ်ႉသျႃး ဢၼ်ဝႃႈ S-400 မႃးပၼ် ဝၼ်းမိူဝ်ႈၼႆႉ ဢမ်ႇယိုဝ်းလႆႈ ဢမ်ႇတၼ်းယိုဝ်းလႆႈ။ ၶွင်ရတ်ႉသျႃးၼႆႉၵေႃႈ တင်ႈဝႆႉၼႂ်းမိူင်းဢီႇရၢၼ်း ဢမေႇရိၵၢၼ်ႇၵေႃႈ မႃးမၢင်ႇပႅတ်ႈ ဢိတ်ႇသရေးမၢင်ႇပႅတ်ႈၼႃႇ။ ပွင်ႇဝႃႈ ဢၼ်ႁဵတ်းၵၢင်တၢင်းၵႃႈႁဝ်းၵေႃႈ ပေႃးဝႃႈၵူၼ်းၵေႃႉၼၼ်ႉ မီးဢွၵ်းဢေႃပၢႆးဝူၼ်ႉမိူင်းလႆႈသေဢမ်ႇဝႃႈၼေႃႈ ပေႃးဝႃႈၵူၼ်းၼိုင်ႈမိူင်းၼႆႉ မၼ်းဝူၼ်ႉၶိတ်းၶူၼ်ႉႁဵတ်းဢွၵ်ႇလႆႈၼႆ ၼၼ်ႉၵေႃႈ ၼိဝ်းၶလီးယႃးၼႆႉ ပေႃးဝႃႈတူၼ်ႈထုၼ်းတိုၼ်းလၢင်းႁဝ်း ဢမ်ႇထိုင်တႃႇတေႁဵတ်းၼိဝ်းၶလီးယႃးလႆႈၼႆၵေႃႈ ႁဵတ်းမိူၼ်ၸိူင်ႉၼင်ႇ ၵႃႈပၢၼ်မိူင်းၶႄႇၶဝ်ႁဵတ်းပၼ်ႁဝ်းၼၼ်ႉၼႃႇ ဢူႇႁၢၼ်ႇဢွၵ်ႇမႃးၼၼ်ႉၼႃႇ ၶူဝ်ႇဝိတ်ႉ 19 ၼႆႉ ၵွႆၵၼ်ၼေႃႈ ၸႂ်ႈၶႃႈၼႃႇ။ ဢၼ်ၼၼ်ႉ ဢမ်ႇလႆႈၸႂ်ႉငိုၼ်းသင် ဢဝ်တၢင်းပိၺ်ႇၺႃႇ တၢင်းပိၺ်ႇဢဝ်ႁၢႆဢဝ် လႆႈငိုၼ်းထႅင်ႈၼႃႇ။ ဢၼ်ၼၼ်ႉ ၶဝ်ယူႇၼႂ်းတႅၵ်ႈမၼ်း ၸိုဝ်ႈဝႃႈ ၵူၼ်းၼိုင်ႈၶိူဝ်းၼႆႉ ၵူၼ်းၼိုင်ႈမိူင်းၼႆႉ ပေႃးမၼ်းၶႂ်ႈယိင်ႈယႂ်ႇၼႆ မၼ်းလူဝ်ႇမီးပၢႆးဝူၼ်ႉ တႃႇတေဢဝ်ပေႉပိူၼ်ႈၼႃႇ။ တေလႆႈႁဵတ်းၸိူင်ႉႁိုဝ် တေလႆႈမၢင်ႇလၢႆးလႂ် တေလႆႈၶိုင်ၸိူင်ႉႁိုဝ်ၼႃႇ။ ဢမ်ႇၸႂ်ႈဝႃႈ ၵႂႃႇႁႆႇၵေႃႈႁႆႇမေႃႉ သုတ်းတေႃႇၸိူင်ႉတႆးလႄႈ ပိူၼ်ႈလၢၵ်ႈၵွင်ႈပွတ်ႉမႃးၵေႃႈ လႆႈလႅၼ်ႈပၢႆႈၶႃႈၼႃႇ ၼၼ်ႉတႄႉၼႃႇ။ ဢၼ်ၼၼ်ႉတႄႉ မႃးသဵၼ်ႈၼႂ်းတႆး လွင်ႈတဵင်ႈၵိူတ်ႇၶိုၼ်ႈၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ဝႃႈၵႃႈပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်ၵႃႈပၢၼ်မႂ်ႇ။ မၼ်းဢမ်ႇၸႂ်ႈဝႃႈ ၵဝ်ႁဵတ်းလီၼႃႇ ၵဝ်တေလႆႈလီ မၼ်းဢမ်ႇၸႂ်ႈၼႃႇ။ ႁဵတ်းလီတၢၼ်ႇႁိုဝ်ၵေႃႈယဝ်ႉၼႆ ပေႃးၶိူင်ႈလၢၵ်ႈၼႃႈၶဝ်ဢမ်ႇၶိုၼ်ႈပိူၼ်ႈတႄႉ ၵႃႈလႆႈဢေႃႈၸဝ်ႈဢေႃႈၶႃႈ ၵူမ်ႈႁူဝ်တေႃႇပိူၼ်ႈလွၵ်းလွၵ်းၵေႃႈယဝ်ႉၼႆ ၸင်ႇဝႃႈ လၢႆလၢႆမိူင်း ဢွၼ်ၵၼ်ဝူၼ်ႉသၢင်ႈပၢႆးမၢၵ်ႈမီးၵူၺ်းဢမ်ႇပေႃး။ မီးပၢႆးမၢၵ်ႈမီး ၼွၼ်းဝႆႉၼိူဝ်ဢုမ်ငိုၼ်းဢုမ်ၶမ်းၵေႃႈယဝ်ႉ၊ ယူႇဝႆႉၼိူဝ်မေႃႇၵႅဝ်ႈမေႃႇသႅင်ၵေႃႈယဝ်ႉ။ ပေႃးဝႃႈႁဝ်းဢမ်ႇမီးၶိူင်ႈလၢၵ်ႈၼၢၵ်ႈတႄႉ ဢုမ်ငိုၼ်းဢုမ်ၶမ်းႁဝ်းၵေႃႈ ပၼ်ပိူၼ်ႈၵေႃႈယဝ်ႉၼႃႇ။ မိူၼ်ၸိူင်ႉမိူင်းတႆးၼႃႇ မေႃႇသႅင်မီး မေႃႇၶမ်းမီး မေႃႇငိုၼ်းမီး မေႃႇၸိုၼ်းမီး ႁဝ်းဢမ်ႇလႆႈသင်မဵဝ်းၶႃႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈႁဝ်း ပိူၼ်ႈမီးၵွင်ႈ ႁဝ်းမီးၵွင်ႈ။ ၵွင်ႈႁဝ်းတႄႉ ဢွၼ်ၵၼ်ႁဵတ်းလုၵ်ႈဢေႇလုၵ်ႈလူၼ် ပွႆးၼိုင်ႈပၢင်ၼႆႉ ဢမ်ႇၶႂ်ႈလၢတ်ႈလၢတ်ႈလၢတ်ႈတေႃႇ ဢမ်ႇၶႂ်ႈငိၼ်းသဵင်သင်ဢႃႈ။ ပေႃးမႃးဢဝ်တၢင်းၵၢၼ်မိူင်း ၵၢၼ်သိုၵ်း ၵၢၼ်ဢုပ်ႉပိူင်ႇၽွင်းငမ်း ၵၢၼ်ၵႅတ်ႇၶႄႁႄႉၵင်ႈၼႆတႄႉ တႆးပႆႇမီးသင်။ တႆးႁဝ်းၶႃႈ ထုၵ်ႇလီဝူၼ်ႉယူႇ။ ၵူၼ်းမီးပိင်ႇၺႃႇတႆးႁဝ်း ယႃႇပေဢွၼ်ၵၼ်ၸူဝ်းၵၼ်ၶိုၼ်ႈၼိပ်ႉပၢၼ်ႇၼႆလႄႈ ႁႂ်ႈႁဝ်းလႆႈယူႇၽႅၼ်ႇလိၼ်မိူင်းၵူၼ်းမိူၼ်ပိူၼ်ႈလႄႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ်ၸိူဝ်ႉၶိူဝ်းတႆးႁဝ်းၶႃႈ ဢဝ်ၵၢၼ်ဝၢၼ်ႈၵၢၼ်မိူင်း မႃးတႅၵ်ႈၼိူင်းၼႄတႆးႁဝ်းၶႃႈ ႁႂ်ႈႁူႉပၢင်တႃလႅင်း။ ဢမ်ႇၸႂ်ႈဝႃႈ ၵၢၼ်သဵၼ်ႈၼႆႉသေလႄႈ ၸၢႆးၸွမ်တေတူၵ်းငရၢႆး ၼၼ်ႉၵေႃႈ ႁဝ်းႁႃးတေတူၵ်းငရၢႆး ဢမ်ႇၸႂ်ႈ။ ပေႃးႁဝ်းဢမ်ႇမီးၶိူင်ႈလၢၵ်ႈၼၢၵ်ႈ ဢမ်ႇၶိုတ်းၵၢပ်ႈပဵင်းပိူၼ်ႈၵူၺ်းယဝ်ႉ ဢၼ်တေတူၵ်းငရၢႆး။ ပေႃးႁဝ်းမီးၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၵၢပ်ႈပဵင်းပိူၼ်ႈ ၼၼ်ႉၵေႃႈ ဢွၵ်းဢေႃႁဝ်းၶိုတ်းပိူၼ်ႈ ဢၼ်ၼၼ်ႉၵေႃႈ ဢွၵ်းဢေႃႁဝ်းတၼ်းပိူၼ်ႈၼႆ။ ႁဝ်းဢမ်ႇမီးငိုၼ်းသိုဝ်ႉၶီႇပၼႃးဝုတ်ႉ ႁဝ်းဢမ်ႇမီးငိုၼ်းသိုဝ်ႉၼိဝ်းၶလီးယႃး ႁဝ်းဢမ်ႇမေႃႁဵတ်းၼိဝ်းၶလီးယႃး ႁဝ်းဢမ်ႇမေႃႁဵတ်းၼႆသေတႃႉၵေႃႈ ပေႃးႁဝ်းမီးၺၢၼ်ႇပိင်ႇၺႃႇ တႃႇတေႁဵတ်းတၢင်ႇမဵဝ်းၶိုၼ်ႈမႃးတႅၼ်းတၢင် ဢၼ်ပိူၼ်ႈဢမ်ႇမီး တႆးႁဝ်းမီးၼႆ မၢင်ၽဝ်ႇတႆးၵေႃႈ ၸၢင်ႈၵႅတ်ႇၶႄၸိူဝ်ႉၶိူဝ်းတႆးလႆႈသေဢမ်ႇၵႃးၼႆ ၵူၼ်းမိူင်းတႆး ၸၢင်ႈလႆႈယူႇၵတ်းယဵၼ်ၼၼ်ႉ မၼ်းၵေႃႈပဵၼ်ၵႂႃႇလႆႈယူႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်တႆးႁဝ်းၶႃႈၶႃႈၼေႃႈ။ လွင်ႈၼိဝ်းၶလီးယႃးဝႃႈ ၶီႇပၼႃးဝုတ်ႉဝႃႈ ၸိူဝ်းၼၼ်ႉတႄႉ ဢွၵ်းဢေႃတေၸႃႉပဵၼ်မႃးလႆႈ ၶႃႈထၢင်ႇလႆႈပႃးတႆးဝႃႈ ၸိူင်ႉႁိုဝ်လႃႇၼႆ မိူဝ်ႈၵူႈပွၵ်ႈၼႆႉ ပိူၼ်ႈပွႆႇၼူၾႆးၼႆႉ ပိူၼ်ႈပႆႇၶုၵ်းၸႂ်လႆႈၶႃႈလူး။ တႆးၼႆႉ မၢင်တၢင်းပိူၼ်ႈဢဝ်ၶႃႈၼႃႇ။ ဢၼ်ၶႃႈတိုၵ်ႉဝူၼ်ႉလႆႈ ဢၼ်ၶႃႈတိုၵ်ႉၶႂ်ႈၸၢင်ႈဢဝ် ၶႃႈတေလၢတ်ႈလႆႈတီႈၶႃႈၼႃႇ။ ပီႈၼွင်ႉၶဝ်လၢတ်ႈဝႃႈ ထွမ်ႇၼႂ်းၶၢဝ်ႇၼႆႉ ပႆႇတၼ်းထွမ်ႇၸၢႆးၸွမ်ၼႆႉ မၼ်းၵေႃႈတေမိူၼ်ၵၼ်ၶႃႈၼေႃႈ။ ၶွင်ၶႃႈလၢတ်ႈၼႆႉ ၶွပ်ႈၸၵ်ႉၵဝၢၼ်းလူၵ်ႈဢေႃႈၶႃႈၼႃႇ။ ဢဝ်မိူင်းၼၼ်ႉမႃးလၢတ်ႈမိူင်းၼႆႉ မိူင်းၼႆႉၵေႃႈလၢတ်ႈလွင်ႈမိူင်းၼၼ်ႉၼႆႉ မၼ်း ႁဝ်းၶႃႈၼႆႉ မၼ်းမီးၶၢဝ်းယၢမ်းဢၼ်တမ်းဝၢင်းပိူင်တၢႆဝႆႉၼႆၶႃႈၼေႃႈ။ ႁဝ်းၶႂ်ႈလၢတ်ႈလွင်ႈမိူင်းလႂ် ႁဝ်းၵေႃႈလၢတ်ႈၵႂႃႇ။ မၼ်းမီးဝႃႈ ထိုင်ၶၢဝ်းယၢမ်းၼႆႉ သူတေလႆႈၵိုတ်းဢႃႈ၊ ထိုင်ၶၢဝ်းယၢမ်းၼႆႉ မၼ်းတေပူၼ်ႉပႅၼ်ၶၢဝ်းယၢမ်းပိူၼ်ႈ ဢၼ်ၼႆႉ မၼ်းလႆႈဝႃႈၼႆၶႃႈၼေႃႈ။ ဢၼ်ၼၼ်ႉလႄႈ ပေႃးဝႃႈပီႈၼွင်ႉၶဝ်မီးတၢင်းၵျိူၵ်ႈသူင်ယူႇ ၶႃႈၵေႃႈတိုၵ်ႉမီးႁႅင်းၸႂ်ၼႆလႄႈ ႁဝ်းၶႃႈတိုၼ်းတေလႆႈႁပ်ႉႁူႉ တိုၼ်းတေလႆႈႁပ်ႉငိၼ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ မိူဝ်ႈလႂ်လႄႈဝႃႈ ၸၢႆးၸွမ်လၢတ်ႈၵေႃႈ ဢမ်ႇမီးၽွၼ်းလီသင်ႁႄႉ ထွမ်ႇၵေႃႈ သုၵ်ႉႁူမႆႈၸႂ်ၵႃႈ ဢုပ်ႇၶိူဝ်းမိူင်းၸႂ်လီ ဢုပ်ႇၶိူဝ်းၸူႉၸႂ်လီၵႃႈ ပေႃးပီႈၼွင်ႉၶဝ်လၢႆလၢႆၵေႃႉ တေဝူၼ်ႉၼၼ်ၼႆၵေႃႈ ၼၼ်ႉၵေႃႈ ပၼ်ႁႅင်းၵၼ်ၼႆၵေႃႈ ၶႃႈၵေႃႈ ၵေႃႈတေလႆႈၵိုတ်းလိုဝ်ႈၼႆၶႃႈၼေႃႈ။ မိူဝ်ႈလႂ်တႄႉ ပေႃးဝႃႈမၼ်းမီးပီႈၼွင်ႉၶဝ်ပၼ်ႁႅင်းၼႆတႄႉၵေႃႈ ႁႅင်းၸႂ်ၼႆႉ ယူႇတီႈပီႈၼွင်ႉၶဝ်ၼႆၶႃႈၼေႃႈ။ ၺႃးတႆး လၢႆးလူၺ်ႈတႃႇ ပေႇၶျိၼ်ႇလႄႈ ငီႇ ပျေႃႇပေႇဢူင်းၼႆၶႃႈ။ ဢေႃႈၶႃႈ ၵမ်ႈၼမ်တႄႉ ၶၢဝ်းယၢမ်းဢၼ်ၶႃႈလၢႆႉသူတ်းၼႆႉ မၼ်းတေမီးယူႇ ၵမ်ႈၼမ်ၼမ်တႄႉၶႃႈၼေႃႈ မၼ်းတေပဵၼ် 8 မူင်းၵၢင်ၶမ်ႈၶႃႈၼႃႇ တေပဵၼ် 8 မူင်းၵၢင်ၶမ်ႈ။ ပေႃးၵၢင်ဝၼ်းမႃးၵေႃႈ မၢင်ပွၵ်ႈမႃးၵေႃႈ 12 မူင်းၵေႃႈမီးၼႃႇ ၼၼ်ႉလႄႈ ယူႇတီႈၶၢဝ်းယၢမ်းတၼ်းၼႃႇၶႃႈၼေႃႈ။ ပေႃးမၢင်ပွၵ်ႈ ပေႃးတၼ်း ပေႃးဢမ်ႇတၼ်းၸဝ်ႉၵေႃႈ တၼ်းလိုၵ်ႉ မွၵ်ႈ 9 မူင်းၼေႃႈ။ သုင်သုတ်း လိုၵ်ႉသုတ်းၵေႃႈ မွၵ်ႈ 10 မူင်းၶႃႈၼေႃႈ။ ၵေႃႈ ၵႃႈပိူင်တၢၼ်ႇ ပီႈၼွင်ႉၶဝ်ထၢမ်မႃးတႄႉ မၼ်းတေပဵၼ်ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈၼေႃႈ။ ပေႃးဝႃႈယူႇမိူင်းႁဝ်းထွမ်ႇၼႆၵေႃႈ မၼ်းတေပဵၼ် မိူင်းႁဝ်းၶႃႈ မၼ်းတေထိူင်းလိူဝ်မိူင်းၼႆႉ ၶိုင်ႈၸူဝ်ႈမူင်းၼႃႇၶႃႈၼေႃႈ။ ပေႃးတၢင်းၼႆႉ 8 မူင်းၼႆၵေႃႈ တၢင်းမိူင်းႁဝ်းၶႃႈ တေပဵၼ် 7 မူင်းၶိုင်ႈၶႃႈၼေႃႈ။ ႁူၵ်းၵဵင်ႇ ၵျေးၸူးပႃး ၶႃႈမႄႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ သူႇသူႇၶႃႈပီႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ တီႈၸူးၸႂ်လႆႈတိုၵ်ႉၶႂ်ႈဢၢၼ်ႇၶေႃႈၵႂၢမ်းပီႈၼွင်ႉၶဝ်တင်းၼမ်ၶႃႈၼေႃႈ။ ၵူၺ်းၵႃႈဝႃႈ ၵေႃႈလိုၵ်ႉၵေႃႈသမ်ႉလိုၵ်ႉမႃးယဝ်ႉၼႆ ႁဝ်းၶႃႈၵေႃႈၸင်ႇၵွႆႈၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ ၶေႃႈၵႂၢမ်းပီႈၼွင်ႉၶဝ်တႅမ်ႈတၢင်ႇမႃးလႄႈ ပႆႇတၼ်းလႆႈဢၢၼ်ႇၼႆၵေႃႈ ယႃႇပေၸႂ်တူၵ်းၶႃႈၼေႃႈ။ တၢင်ႇၶမ်ႈတႅမ်ႈတၢင်ႇမႃးပၼ်လႆႈထႅင်ႈ ၶႃႈၵေႃႈတေၶိုၼ်းသိုပ်ႇၶတ်းၸႂ်ဢၢၼ်ႇပၼ်ၼႆၶႃႈၼေႃႈ။ ပဵၵ်ႉသမ်ႉဝႃႈ ၶႃႈဢမ်ႇတၼ်းလႆႈဢၢၼ်ႇဢွၵ်ႇသဵင်ဢႃႈၵေႃႈ ၼႂ်းၸႂ်ၶႃႈ ၼႂ်းသၢႆတႃၶႃႈ ၶႃႈတိုၼ်းႁၼ်ဢဝ်ၶေႃႈၵႂၢမ်းပီႈၼွင်ႉၶဝ်တႅမ်ႈမႃးၶႃႈၼႃႇ။ ဢမ်ႇဝႃႈလီဝႃႈႁၢႆႉၶႃႈၼေႃႈ။ ပေႃးႁၢႆႉၵေႃႈ ၶႃႈၵေႃႈတေၶတ်းၸႂ်တူၺ်း၊ ပေႃးလီမႃးၵေႃႈ ၶႃႈၵေႃႈတေၶတ်းၸႂ်တူၺ်း မွၵ်ႈၵႃႈၼၼ်ႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ်ထႅင်ႈၵမ်းၼိုင်ႈၶႃႈၼေႃႈ။ ၼွၼ်းလပ်းၽၼ်လီၵၼ် တေယွၼ်းသူးပၼ်ဝႃႈ လပ်းႁႂ်ႈလႆႈငိုၼ်းမိုၼ်ႇ တိုၼ်ႇလႆႈငိုၼ်းသႅၼ်ၼႆၵေႃႈ တေဢမ်ႇပဵၼ်မႃးလႆႈ ယူႇတီႈတၢင်းၶတ်းၸႂ်ႁဝ်းၶႃႈၵူၺ်းၼႆၶႃႈၼေႃႈ။ မႂ်ႇသုင်ၵၼ်ထႅင်ႈၵမ်းၼိုင်ႈၶႃႈ၊ မႂ်ႇသုင်ၶႃႈ။